မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေႇ ၽူႈပၼ်ႁႅင်းၶၢဝ်ႇသၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 2 လိူၼ်ထူၼ်ႈထီႉ 2 ပီ 2023 ၶႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် တေဢွၼ်ဢဝ်ပီႈပီၼွင်ႉၼွင်ႉ ဢူၺ်းၵေႃႉဢူၺ်းသေႇႁဝ်းၶႃႈ ၵႂႃႇထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ လူၵ်ႈလုမ်ႈၾႃႉ ဢိတ်းၼိုင်ႈၼႆၶႃႈၼေႃႈ။ ဝၢင်းဝၢင်းၼႆႉ ႁဝ်းဢမ်ႇပေႃးလႆႈၵႂႃႇၼွၵ်ႈမိူင်းၼေႃႈ ပီႈၼွင်ႉႁဝ်းၶႃႈ။ ၶႂၢင်းပၼ်ဢိတ်းၶႃႈၼႃႇ။ ၶႃႈ ၼႂ်းတွၼ်ႈၼႆႉၼႆႉ ႁဝ်းတေဢွၼ်ပီႈၼွင်ႉၶႃႈ ၵႂႃႇတူၺ်း ၼွၵ်ႈဝၢၼ်ႈၼွၵ်ႈမိူင်းၼႆၶႃႈၼႃႇ။ ၼွၵ်ႈဝၢၼ်ႈၼွၵ်ႈမိူင်းၵူၺ်းဢမ်ႇၵႃး မိူဝ်ႈလဵဝ်ၼႆႉ ပိူၼ်ႈဢွၼ်ၵၼ်ၵႂႃႇၼႂ်းပုၼ်ႉ ၼိူဝ်လိူဝ်ၼိူဝ်လႃႈပုၼ်ႉၶႃႈၼႆႉ ပီႈၼွင်ႉႁဝ်း။ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉၶႃႈ။ ၼႂ်းၵေႃႈ ၽွင်းလူင်ၾၢႆႇၵႅတ်ႇၶႄဢမေႇရိၵၢၼ်ႇၶႃႈၼေႃႈ ဢွၵ်ႇၶၢဝ်းတၢင်းၵႂႃႇတီႈ ၵူဝ်ႇရီႇယႃႇၸၢၼ်း ဝႃႈၼႆၶႃႈ။ ၽွင်းလူင်ၾၢႆႇၵႅတ်ႇၶႄဢမေႇရိၵၢၼ်ႇ လႄႈ ၽွင်းလူင်ၾၢႆႇၵႅတ်ႇၶႄၵူဝ်ႇရီႇယႃႇၸၢၼ်း လႆႈႁူပ်ႉထူပ်းဢုပ်ႇဢူဝ်းၵၼ် တီႈဝဵင်းလူင်သူဝ်း ၽွင်းလွင်ႈသုၵ်ႉယုင်ႈ တၢင်းၵူဝ်ႇရီႇယႃႇႁွင်ႇ တိုၵ်ႉၶဵင်ႈၶႅင်ၵၼ်ယူႇ ဝႃႈၼႆၶႃႈ။ လွင်ႈဢၼ်လႄႈၼႆၶႃႈၼေႃႈ ၽွင်းလူင်ၾၢႆႇၵႅတ်ႇၶႄဢမေႇရိၵၢၼ်ႇၶႃႈ သူႇၸၢႆးၵူဝ်ႇရီႇယႃႇၸၢၼ်းၼႆႉ လႆႈၵိူတ်ႇၶိုၼ်ႈပဵၼ်မႃး ၽွင်းဢၼ်ၵူဝ်ႇရီႇယႃႇၸၢၼ်း ယင်းတိုၵ်ႉၶတ်းၸႂ်ၶဝ်ႈႁႃ လွင်ႈယုမ်ႇယမ် တႃႇတိူဝ်းၶႂၢၵ်ႈ လွင်ႈႁူမ်ႇလူမ်ႈဢမေႇရိၵၢၼ်ႇ ဢၼ်လွင်ႈယႂ်ႇတႄႉ ပဵၼ်လွင်ႈဢဵၼ်ႁႅင်းၼိဝ်းၶလီးယႃးၼၼ်ႉ ဝႃႈၸိူင်ႉၼႆၶႃႈ။ ၽွင်းလူင်ၾၢႆႇၵႅတ်ႇၶႄဢမေႇရိၵၢၼ်ႇ လၢတ်ႈဝႃႈ ဢၼ်လႆႈဢွၵ်ႇၶၢဝ်းတၢင်းမႃး တီႈဝဵင်းလူင်သူဝ်းၼႆႉ တႃႇသၢင်ႈလွင်ႈၸမ်ၸႂ်ၵၼ် လႄႈ ႁူမ်ႈၵၼ်ၵႄႈၶႆပၼ်ႁႃ လွင်ႈၶဵင်ႇတႃႉတေႃႇလွင်ႈမၼ်ႈၼိမ်ၸၢဝ်းဢမေႇရိၵၢၼ်ႇၼၼ်ႉၵေႃႈ ယိုတ်းမၼ်ႈတေႃႇၵၢၼ်တေၶႂၢၵ်ႈ လွင်ႈႁူမ်ႇလူမ်ႈဢၼ်မီးတီႈၵူဝ်ႇရီႇယႃႇၸၢၼ်းၼၼ်ႉယူႇ။ မိူဝ်ႈၽွင်းဢၼ်ယူႇၼႂ်းငဝ်းလၢႆးလွင်ႈၶဵင်ႈၶႅင် လႄႈ လွင်ႈသေႃႇသူၼ်းယုင်ႈၵဝ်းၸိူဝ်းၼႆႉၼႆၶႃႈ။ လီၵျွင်းသုပ်ႉၼႆၶႃႈၼေႃႈ ၽွင်းလူင်ၾၢႆႇၵႅတ်ႇၶႄ ၵူဝ်ႇရီႇယႃႇၸၢၼ်းၵေႃႈ လၢတ်ႈဝႃႈ ၵူဝ်ႇရီႇယႃႇၸၢၼ်း လႄႈ ဢမေႇရိၵၢၼ်ႇၼၼ်ႉ တေမီးၵၢၼ်ၸၢမ်းၽုၵ်ႇၽွၼ်ႉ ငဝ်းလၢႆးၼိဝ်းၶလီးယႃး ၼႂ်းလိူၼ်ထူၼ်ႈထီႉ 2 ပီ 2023 ၼႆႉ တေယူႇတႂ်ႈလွင်ႈတၢင်းဢၼ်ဝႃႈ မိူဝ်ႈမီးၵၢၼ်တိုၵ်းတေႃး ၵူဝ်ႇရီႇယႃႇႁွင်ႇမႃး ၼႆၼၼ်ႉၶႃႈယဝ်ႉၼႆၶႃႈ။ လႄႈ ယွတ်ႈၶႃႈၼေႃႈ ယင်းလၢတ်ႈထႅင်ႈဝႃႈ ၵၢၼ်ၸၢမ်းၽုၵ်ႇၽွၼ်ႉ ငဝ်းလၢႆးၼိဝ်းၶလီးယႃးၼၼ်ႉၶႃႈ ပဵၼ်သုၼ်ႇၼိုင်ႈ ၼႂ်းၵၢၼ်ဢုပ်ႇဢူဝ်း တႃႇၶႂၢၵ်ႈ လွင်ႈႁူမ်ႇလူမ်ႈၶႃႈၼေႃႈ လွင်ႈၵႅတ်ႇၶႄ ၽေးဢၼ်မႃးပူၼ်ႉပႅၼ် တႃႇၵၢင်လွတ်ႈ ၼႂ်းပၢင်ႇလၢႆႇ လႄႈ ၼႂ်းပွတ်းတွၼ်ႈၼၼ်ႉ ဝႃႈၸိူင်ႉၼႆၶႃႈ။ ဢေႃႈၶႃႈ ၼႆႉၵေႃႈ တေလႆႈဝႃႈပဵၼ်လွင်ႈႁူမ်ႈမိုဝ်းၶႃႈၼေႃႈ ၵူဝ်ႇရီႇယႃႇၸၢၼ်း လႄႈတင်းဢမေႇရိၵၢၼ်ႇ ဝႃႈၸိူင်ႉၼင်ႇၼႆၼႆၶႃႈၼေႃႈ။ ငဝ်းလၢႆးၵူဝ်ႇရီႇယႃႇၸၢၼ်း လႄႈတင်းဢမေႇရိၵၢၼ်ႇ ယဝ်ႉၵေႃႈ ၵူဝ်ႇရီႇယႃႇႁွင်ႇ တေသိုပ်ႇပဵၼ်ၸိူင်ႉႁိုဝ် ဢၼ်ဝႃႈၼၼ်ႉတႄႉၵေႃႈ ႁဝ်းၶႃႈ ပႂ်ႉတူၺ်းၵႂႃႇထႅင်ႈၶႃႈၼေႃႈ။ ၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈၼႆႉ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းဢမေႇရိၵၢၼ်ႇ ဢိတ်းၼိုင်ႈၶႃႈၼေႃႈ။ ၸူဝ်းပၢႆႇတဵၼ်ႇၼႆႉ ဝႃႈၸိူင်ႉႁိုဝ်ၼႆၶႃႈ။ ၸူဝ်းပၢႆႇတဵၼ်ႇၶႃႈၼေႃႈ ဢမ်ႇသူင်ႇႁိူဝ်းမိၼ်ပၼ် ၸွမ်းၼင်ႇဢၼ် ယူႇၶရဵၼ်းတုၵ်းယွၼ်းၼႆဢေႃႈ။ ဢူဝ်ႈ ဝႃႈၸိူင်ႉၼၼ်ထႅင်ႈဢေႃႈ။ မိူဝ်ႈဝၼ်းထီႉ 30 လိူၼ်ထူၼ်ႈထီႉ 1 ပီ 2023 ၶႃႈၼေႃႈ ၸွမ်ၸိုင်ႈဢမေႇရိၵၢၼ်ႇ ၸူဝ်းပၢႆႇတဵၼ်ႇ လႆႈတွပ်ႇၶေႃႈထၢမ် ၽူႈသိုဝ်ႇၶၢဝ်ႇ တီႈႁိူၼ်းႁေႃၶၢဝ်ၼၼ်ႉဝႃႈ ဢမေႇရိၵၢၼ်ႇၶႃႈၼေႃႈ တေဢမ်ႇသူင်ႇႁိူဝ်းမိၼ်လိုပ်ႈလမ်း F-16 ပၼ် ၸွမ်းၼင်ႇဢၼ် ယူႇၶရဵၼ်းတုၵ်းယွၼ်းၼႆၶႃႈဢေႃႈ။ လွင်ႈၼႆႉၵေႃႈၼႆႉ မီးမႃးဝၢႆးသေ ၸွမ်ၽွင်းလူင်ၵျႃႇမၼီႇ ဢွၵ်ႇမႃးထဵင်ၶိုၼ်း လွင်ႈတေသူင်ႇႁိူဝ်းမိၼ်လိုပ်ႈလမ်းပၼ် ယူႇၶရဵၼ်း ပဵၼ်သမ်ႉဝႃႈ ယူႇၶရဵၼ်းၶႃႈၼေႃႈ တေတုၵ်းယွၼ်းမႃးၵေႃႈယဝ်ႉၶႃႈ။ မိူဝ်ႈဢွၼ်ၼႃႈၼၼ်ႉၵေႃႈၼႆႉ ၵျႃႇမၼီႇလႆႈသူင်ႇၵႃးၵၢပ်ႇလဵၵ်း ဢၼ်ႁဵတ်းဢွၵ်ႇတီႈၵျႃႇမၼီႇၼၼ်ႉ ပၼ်တီႈယူႇၶရဵၼ်း 14 လမ်းသေလႄႈ ဝၢႆးၼၼ်ႉ ဢမေႇရိၵၢၼ်ႇၵေႃႈ လႆႈသူင်ႇၵႃးၵၢပ်ႇလဵၵ်းပၼ်တီႈယူႇၶရဵၼ်းထႅင်ႈ 31 လမ်း ၸွမ်းလင်ၵျႃႇမၼီႇ ဝႃႈၸိူင်ႉၼႆၶႃႈ။ မိူဝ်ႈဝၼ်းထီႉ 31 လိူၼ်ထူၼ်ႈ 1 ပီ 2023 ၼၼ်ႉၶႃႈၼေႃႈ ၸွမ်ၸိုင်ႈၸူဝ်းပၢႆႇတဵၼ်ႇၵေႃႈဝႃႈ လႆႈဢုပ်ႇဢူဝ်းၵၼ်တင်းၸွမ်ၸိုင်ႈယူႇၶရဵၼ်း ဝူဝ်ႇလူဝ်ႇတီႇမီႇ ၸႄႇလႅၼ်ႇသၵီႇ ၵဵဝ်ႇၵပ်းလူၺ်ႈလွင်ႈၶိူင်ႈၵွင်ႈၵၢင်ႇ ၶိုတ်းၵၢပ်ႈတႃႇႁပ်ႉမိုဝ်းၸွမ်းရတ်ႉသျႃးၼၼ်ႉယဝ်ႉ ဝႃႈၼႆၶႃႈ။ ဢမေႇရိၵၢၼ်ႇလႄႈ မိူင်းဝၼ်းတူၵ်းၼၼ်ႉၶႃႈၼေႃႈ လႆႈဝႃႈပဵၼ်ၽူႈၵမ်ႉထႅမ်ၶိူင်ႈၵွင်ႈၵၢင်ႇပၼ် ယူႇၶရဵၼ်း တႃႇႁပ်ႉမိုဝ်းၸွမ်းရတ်ႉသျႃးမႃးယူႇယဝ်ႉၶႃႈ။ တူၺ်းမိူၼ်ဝႃႈ ပၢင်တိုၵ်းၼႂ်းၵႄႈၵၢင်ရတ်ႉသျႃးၼၼ်ႉၵေႃႈၼႆ သမ်ႉဝႃႈၸမ်ထိုင်ပီယဝ်ႉ ဝႃႈၼႆသေတႃႉ ရတ်ႉသျႃးၼၼ်ႉၶႃႈၼေႃႈ ယင်းပႆႇၼႄငဝ်းလၢႆးဝႃႈ တေၵိုတ်းလိုဝ်ႈပၢင်တိုၵ်းတင်းယူႇၶရဵၼ်းၶႃႈ။ ၾၢႆႇတၢင်းၸွမ်ၸိုင်ႈ ၸႄႇလႅၼ်ႇသၵီႇၵေႃႈၼႆ ပိုၼ်ၽၢဝ်ႇတုၵ်းယွၼ်းၶိူင်ႈၵွင်ႈၵၢင်ႇ တီႈမိူင်းဝၼ်းတူၵ်းမႃးထႅင်ႈ ဝႃႈၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈၼေႃႈ ဢၼ်ၼႆႉၵေႃႈ ပေႃးဝႃႈႁဝ်းၶႃႈမႃးတူၺ်းၼႂ်းငဝ်းလၢႆးပၢင်တိုၵ်းၼႂ်းယူႇၶရဵၼ်းၼႆႉ တေႃႇထိုင်မိူဝ်ႈလဵဝ်ၵေႃႈ ဢမ်ႇပႆႇယဝ်ႉၶႃႈၼႃႇ။ လိူၼ်ၼႆႉဢေႃႈၶႃႈၼႆႉ တီႈဢၼ်ၶဝ်ပဵၼ်ပၢင်တိုၵ်းၵၼ်ၼႆႉၶႃႈၼႃႇ လိူၼ်ၼႆႉ ဝၼ်းထီႉ 24 ၼၼ်ႉၶႃႈၼႃႇၼေႃႈ ၸႂ်ႈၶႃႈႁိုဝ် တီႈဢၼ်တႄႇပၢင်တိုၵ်းၼႆႉၶႃႈ။ ဢူဝ်ႈ ၶၢဝ်းယၢမ်းၵေႃႈဝႆးၼႃႇၶႃႈၼေႃႈ ၶွပ်ႈတဵမ်မႃး 1 ပီယဝ်ႉၼႆ ငဝ်းလၢႆးပၢင်တိုၵ်းၼႆႉတႄႉၵေႃႈ ဢမ်ႇပႆႇၵိုတ်း ဢမ်ႇပႆႇယဵၼ်ၵူၼ်းၼႆၼေႃႈ။ ဢၼ်ၵူၼ်းတီႈဢၼ်လႆႈႁပ်ႉၽွၼ်းတုမ်ႉယွၼ်ႈမၼ်းတႄႉၵေႃႈၼႆ ပဵၼ်ဢၼ်ၼႆႉၶႃႈဢေႃႈ ပဵၼ်ဢီႈသင်ၵေႃႈ ၵူၼ်းဝၢၼ်ႈၵူၼ်းမိူင်း ပီႈၼွင်ႉၶႃႈ။ ဢူဝ်ႈ ပေႃးဝႃႈမႃးတူၺ်းၼႂ်းသဵၼ်ႈသၢႆမၢႆၵူၼ်းတီႈဢၼ်လူႉသဵင်ႈသၢႆၸႂ်ၵႂႃႇၼၼ်ႉ တေမီးပဵၼ်ၵႃႈႁိုဝ်ၼႆ ဢၼ်ၼႆႉႁဝ်းၵေႃႈဢမ်ႇလႆႈဢပ်ႉ တဵတ်ႇၶႃႈၼႃႇ ၶေႃႈမုၼ်းဝႃႈ ၵူၼ်းလူႉသဵင်ႈၵႃႈႁိုဝ်ၼႆ ၵူၺ်းၵႃႈဝႃႈ ၵူၼ်းပၢႆႈဢွၵ်ႇၼွၵ်ႈမိူင်းတႄႉၵေႃႈ ၼပ်ႉဢၢတ်ႇႁူဝ်လၢၼ်ႉ မၼ်းႁဵတ်းၸိူင်ႉၼႆၶႃႈ။ ႁႄႉလႄႈ ပေႃးဝႃႈႁဝ်းၶႃႈမႃးတူၺ်းၶႃႈၼႃႇ ၵူၼ်းၼွၵ်ႈ ၵူၼ်းယူႇၶရဵၼ်းၶဝ်ၼႆႉ တီႈၶဝ်ပၢႆႈဢွၵ်ႇၵႂႃႇၼွၵ်ႈဝၢၼ်ႈၼွၵ်ႈမိူင်းၸိူဝ်းၼႆႉ ၶဝ်ၵေႃႈလႆႈႁပ်ႉၽွၼ်းတုမ်ႉယွၼ်ႈတင်းၼမ်ၶႃႈၼႃႇ။ ငဝ်းလၢႆးတီႈဢၼ်ၶဝ်ႁူပ်ႉထူပ်းၼၼ်ႉၼႆႉ မၼ်းၵေႃႈ ပေႃးပၢႆႈပိူင်ႈဢီႈသင်ၵၼ်တင်း ဢၼ်ၵူၼ်းမိူင်းႁဝ်းဢွၼ်ၵၼ်ပၢႆႈၽေး ဢမ်ႇၼၼ်ၵေႃႈ ပၢႆႈဢွၵ်ႇၼွၵ်ႈဝၢၼ်ႈၼွၵ်ႈမိူင်းၶႃႈၼေႃႈ။ မၼ်းမိူဝ်ႈတၢင်းၼႆႉၶႃႈ ယင်းလႆႈႁၼ်မႅၼ်ႈၶၢဝ်ႇၶႃႈၼႃႇ ပီႈၼွင်ႉႁဝ်း မိူၼ်ၸိူင်ႉဝႃႈ ၵူၼ်းတီႈဢၼ်ပိူၼ်ႈပၢႆႈၵႂႃႇၼွၵ်ႈမိူင်းၼႆႉၶႃႈ ပေႃးယဝ်ႉၵေႃႈ ပေႃးဝႃႈပၢႆႈၵႂႃႇထိုင်ယဝ်ႉၼႆၵေႃႈ ၶဝ်ၵေႃႈၽၢတ်ႇၽႄၵၼ် ႁဵတ်းၸိူင်ႉၼႆၵေႃႈမီး။ ပေႃးယဝ်ႉၵေႃႈ ၼၢင်းယိင်းတီႈဢၼ်ထုၵ်ႇၺႃး ပူၼ်ႉပႅၼ်လႄႈ ၸိူင်ႉၼႆၵေႃႈမီးလူးၵွၼ်ႇ ဝႃႈၼႆၶႃႈၼႃႇ။ ၵူၼ်းတီႈပၢႆႈၽေးၼႆႉၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းတွၼ်ႈၼႆႉၶႃႈ သၢႆမွၵ်ႇႁွမ်ၶႃႈၼေႃႈ ၵေႃႈလႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇတႆး ၾရီးတွမ်ႇ ဢွၵ်ႇဝႆႉၶႃႈ။ ပဵၼ်ၶၢဝ်ႇငၢဝ်းၼွၵ်ႈဝၢၼ်ႈၼွၵ်ႈမိူင်းၼႆၶႃႈဢေႃႈ။ လုၵ်ႉတီႈၼႆႈႁႅဝ်လႄႈၼႆ ၵမ်းၼႆႉ ၶႃႈႁဝ်းသၢႆမွၵ်ႇႁွမ်ၶႃႈၼေႃႈ ၵေႃႈတေၶတ်းၸႂ်ဢၢၼ်ႇတၢင်းႁၼ်ထိုင် ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ ပီႈၼွင်ႉႁဝ်းၶႃႈ တီႈဢၼ်တွင်ႈထၢမ်မႃးၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ ပဵၼ်ၶၢဝ်းတေႃႇဝတ်းဝႆႉၶႃႈၼႃႇ ပီႈၼွင်ႉႁဝ်းၶႃႈ တီႈဝတ်းဝႆႉတေမူတ်းမိူဝ်ႈလႂ်ၸိူင်ႉႁိုဝ်ၵေႃႈ ယႃႇလိုမ်းတူၺ်းၶႃႈၼႃႇ။ ၵမ်ႈၼမ်တႄႉၵေႃႈ မၼ်းတေမူတ်းဝၼ်းထီႉ 13 လိူၼ်ၼႆႉ ဢူဝ်ႈ ဝႆးၼႃႇၼႆႉ လိူၼ်ထူၼ်ႈထီႉ 2 ၼႆႉၼႃႇ ဝၼ်းထီႉ 13 လိူၼ်ထူၼ်ႈထီႉ 2 ၼႆႉ ပဵၼ်ဝၼ်းလိုၼ်းသုတ်း တွၼ်ႈတႃႇတေႃႇဝႂ်ၶႂၢင်ႉႁဵတ်းၵၢၼ်ၼႆၶႃႈ။ ၵွပ်ႈၼၼ်လႄႈ ၽႂ်လႂ်တီႈဢၼ် ဢမ်ႇပႆႇလႆႈတေႃႇဝႂ်ၶႂၢင်ႉႁဵတ်းၵၢၼ်ၵေႃႈ ယႃႇလိုမ်းၵႂႃႇၶပ်းၶိုင်ၶႃႈၼႃႇ ပီႈၼွင်ႉႁဝ်းၶႃႈ။ ႁႅဝ်လႄႈ ဢၼ်တီႈဢီႈသင်ၵေႃႈ ဝီႇသႃႇၶႃႈၼေႃႈ ဝီႇသႃႇၵေႃႈ လႅပ်ႈတေမူတ်းဝၼ်းထီႉ 13 ၾႅပ်ႉဝႃႇရီႇ မိူၼ်ၵၼ်ၶႃႈ။ မိူဝ်ႈလဵဝ်ၼႆႉ မၼ်းပဵၼ်ႁဵတ်းၼႆၼႆႉ ႁဝ်းယွၼ်းလၢတ်ႈဢိတ်းၶႃႈၼႃႇ။ မိူဝ်ႈဢွၼ်တၢင်းၼႆႉ တၢင်းၾၢႆႇၸတ်းႁႃၵၢၼ်ငၢၼ်း ပိူၼ်ႈၵေႃႈလၢတ်ႈဝႃႈ ၵူၼ်းၵေႃႉတီႈဢၼ်တေတေႃႇဝႂ်ႁဵတ်းၵၢၼ်လႆႈၼၼ်ႉ တေလႆႈမီးဢႃႇယု ပပ်ႉၶၢမ်ႈမိူင်း ၽၢတ်ႉသပွတ်ႉ ဝီႇသႃႇၵေႃႈ တေလႆႈမီးဢႃႇယုဢသၢၵ်ႈ ႁဵတ်းၸိူင်ႉၼႆ။ ၵူၺ်းၵႃႈဝႃႈ ၶၵ်ႉတွၼ်ႈတီႈဢၼ်ပီႈၼွင်ႉႁႅင်းၵၢၼ်ႁဝ်းၶႃႈ ၵႂႃႇႁဵတ်းဝႂ်ၶၢမ်ႈမိူင်း ၽၢတ်ႉသပွတ်ႉၼၼ်ႉ မၼ်းလႆႈပႂ်ႉႁိုင်ၼႃႇ မၼ်းလႆႈၸႂ်ႉၶၢဝ်းယၢမ်းႁိုင်ၼႃႇ ၵွပ်ႈပိူဝ်ႈၼၼ်လႄႈ မၼ်းတၼ်းၶိုတ်းဢဝ်ဢႃႈၼေႃႈ။ ယွၼ်ႉပိူဝ်ႈဝႃႈ ဝႂ်ၶႂၢင်ႉႁဵတ်းၵၢၼ်သမ်ႉ ဢႃႇယုမၼ်းပေႃးတေမူတ်းယူႇ ဝၼ်းထီႉ 13 လိူၼ်ၼႆႉယဝ်ႉ။ မၢင်ၵေႃႉၼႆႉ ထႅင်ႈပဵၼ် 2-3 လိူၼ် ၸင်ႇတေလႆႈပပ်ႉၶၢမ်ႈမိူင်း ၽၢတ်ႉသပွတ်ႉ ႁဵတ်းၸိူင်ႉၼႆဢႃႈ။ ၵမ်းၼႆႉၼႆႉ ၾၢႆႇၸတ်းႁႃၵၢၼ်ငၢၼ်းၶဝ်ၼႆႉ ပိူၼ်ႈယွၼ်ႇယၢၼ်းပၼ်ဢဝ်ဝႃႈ ဢူဝ်ႇၶေႇ ၽၢတ်ႉသပွတ်ႉသူပႆႇလႆႈ သူပႆႇလႆႈတေႃႇဝီႇသႃႇၵေႃႈ ဢမ်ႇပဵၼ်သင် သူမႃးယိုၼ်ႈတေႃႇဝႂ်ႁဵတ်းၵၢၼ်သူၵွၼ်ႇလႄႈၼႆ ပိူၼ်ႈဝႃႈႁဵတ်းၸိူင်ႉၼႆမႃးၶႃႈၼႃႇ။ ၾၢႆႇၸတ်းႁႃၵၢၼ်ငၢၼ်းၼႆႉ ပိူၼ်ႈယွၼ်ႇယၢၼ်းပၼ်ယဝ်ႉၶႃႈ။ ၵမ်းၼႆႉ တၢင်းၾၢႆႇ တေႃႇမေႃႇ ၾၢႆႇၵူတ်ႇထတ်းၵူၼ်းၶဝ်ႈမိူင်းတႄႉၵေႃႈ ဢမ်ႇပႆႇငိၼ်းဝႃႈၸိူင်ႉႁိုဝ်ၶႃႈၼႃႇ။ ပေႃးဢမ်ႇပႆႇငိၼ်းဝႃႈၸိူင်ႉႁိုဝ် ဢၼ်ဝႃႈၼၼ်ႉၼႆ ပေႃးမိူၼ်ၼင်ႇဝႃႈ ဝီႇသႃႇပီႈၼွင်ႉၶႃႈၼႆႉ မၼ်းတေႃႇထိုင်ဝၼ်းထီႉ 13 လိူၼ်ၼႆႉၵူၺ်းဢေႃႈၼႃႇ။ ၵေႃႈတေႃႇထိုင်ဝၼ်းထီႉ 13 ယဝ်ႉ ပီႈၼွင်ႉၶႃႈ ပႆႇလႆႈတေႃႇဝီႇသႃႇ ပေႃးၼႆၸိုင် ၸွင်ႇတေၺႃးပပ်ႉႁႃႉ တေၺႃးပပ်ႉဝၼ်း 500 ႁႃႉၼႆ ၼၼ်ႉတႄႉၵေႃႈ ႁဝ်းၶႃႈၵေႃႈ သိုပ်ႇပႂ်ႉတူၺ်းၵႂႃႇ။ မိူဝ်ႈလဵဝ်တႄႉၵေႃႈ ပိူၼ်ႈတႄႉၵေႃႈ ဢမ်ႇပႆႇမီးဢွၵ်ႇပၵ်းပိူင်ဢီႈသင်မႃးၶႃႈ တွၼ်ႈတႃႇတီႈယူႇ တေႃႇမေႃႇ တွၼ်ႈတႃႇတီႈ ၼႂ်းတွၼ်ႈၶွင်ဝီႇသႃႇ ၸိူဝ်းၼႆႉၼၼ်ႉၶႃႈၼႃႇၼေႃႈ ပဵၼ်ဝႆႉႁဵတ်းၼႆ။ ၵွပ်ႈၼၼ်ၼေႃႈၶႃႈ လွင်ႈဝတ်းဝႆႉဝႃႈသင်ဝႃႈ ၸိူဝ်းၼႆႉၼႆႉ ႁဝ်းဝႆႉမဝ်မၢင်ဢမ်ႇလႆႈၶႃႈၼေႃႈ။ ႁႅဝ်လႄႈ ပေႃးဝႃႈပိူၼ်ႈပိုတ်ႇတေႃႇယဝ်ႉဝႃႈ ပိုတ်ႇႁႂ်ႈႁဵတ်းယဝ်ႉဝႃႈ လူင်ႈၼႃႈၼႆၼၼ်ႉၼေႃႈ ပေႃးဝႃႈႁဝ်းၶႃႈၵႂႃႇတၢင်ႇယိုၼ်ႈယွၼ်းႁဵတ်းလႆႈယဝ်ႉၼႆ ႁဝ်းၵႂႃႇႁဵတ်းဝႆးၵႂႃႇၵေႃႈ လီၵႃႈၼၼ်ႉၼေႃႈ ပီႈၼွင်ႉၶႃႈ။ ၵွပ်ႈပိူဝ်ႈသင်လႄႈ ႁဝ်းဝႃႈၸိူင်ႉၼၼ်ၼႆ တူဝ်ယၢင်ႇမၼ်းၼႆ ပီႈၼွင်ႉႁဝ်းၶႃႈ တေႃႇဝႂ်ႁဵတ်းၵၢၼ် လိူၼ်တီႈပူၼ်ႉမႃးႁႃႉ လိူၼ်ၼႆႉႁႃႉၼႆ ဢႃႇယုမၼ်းၵေႃႈ တေၵႂႃႇမူတ်းဝၼ်းထီႉ 13 ပီၼႃႈမိူၼ်ၵၼ်ၶႃႈၼႃႇ။ ၵမ်းၼႆႉ ၼႂ်းဝတ်းၼႂ်းပီၼႆႉၼႆႉ မၼ်းတေဢမ်ႇမိူၼ်ၵၼ် မၢင်လုၼ်ႈၶႃႈၼေႃႈ မၢင်သႅၼ်းၼႆႉ တေလႆႈဢႃႇယုမၼ်း 2 ပီ မၢင်သႅၼ်းၵေႃႈ တေလႆႈဢႃႇယုမၼ်း 1 ပီ ႁဵတ်းၸိူင်ႉၼႆၶႃႈဢေႃႈ ပီႈၼွင်ႉၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်း ယွၼ်းသူးပၼ်ႁႂ်ႈပီႈၼွင်ႉႁဝ်း ယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈၼေႃႈ။ မႂ်ႇသုင်ၶႃႈ။